မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ယူႇတီႈၵဵင်းမႆႇၶႃႈ ယူႇတၢင်းလင်ၵျွင်းပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ မႂ်ႇသုင်ၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းလႆႈ မိူဝ်ႈထၢႆႇထွတ်ႈသူတ်ႉ မိူဝ်ႈၶမ်ႈဝႃး မီးပီႈၼွင်ႉတူၺ်း ၶဝ်ႈမႃးပႄႇတၢင်ႇ မီးတင်းၼမ်။ ၵူၺ်းၵႃႈ ၼႂ်းဢၼ်တွင်ႈထၢမ်မႃးၼၼ်ႉ ၵူႈၵေႃႉၵူႈၵူၼ်းၵေႃႈဝႃႈ ထၢမ်လွင်ႈၵၢၼ်ငိုၼ်းၶႃႈ လုင်းသြႃႇ။ ၼႂ်း 10 ၵေႃႉၼႆႉ တေဝႃႈထၢမ်လွင်ႈၵၢၼ်ငိုၼ်းတင်းပႅတ်ႇၵေႃႉၼႃႇ။ ပေႃးမီးၵူၼ်း 10 ၵေႃႉ ၵေႃႈတႃႇပႅတ်ႇၵေႃႉၼႆႉ ထၢမ်ၸိူင်ႉၼႆ၊ ပေႃးမီးၵူၼ်း 100 ၵေႃႈတႃႇ 80 ၼႆႉ တေထၢမ်လွင်ႈၵၢၼ်ငိုၼ်းၶႃႈ။ ႁဵတ်းသင်လႄႈ ထၢမ်လွင်ႈၵၢၼ်ငိုၼ်းၼႆႉ ၶဝ်ၸဝ်ႈမႃးႁႃငိုၼ်း ထၢမ်ဝႃႈ ၵဵပ်းငိုၼ်းဢမ်ႇယူႇ ၵဵပ်းငိုၼ်းႁွမ်ငိုၼ်းဢမ်ႇယူႇ ႁႃလႆႈယူႇ ၶိုၼ်းသဵင်ႈၵႂႃႇတိၵ်းတိၵ်းၶႃႈ လုင်းသြႃႇ ၵမ်ႈၼမ်ၼႆႉ ပေႃႈမႄႈပီႈၼွင်ႉႁဝ်း ထၢမ်ၸိူင်ႉၼႆၶႃႈၼေႃႈ။ ၼွၵ်ႈသေဝႃႈ ထၢမ်ၽၢႆႇလွင်ႈၵၢၼ်ငိုၼ်းယဝ်ႉၵေႃႈ ထၢမ်ၽၢႆႇယူႇလီ ဢၼ်ၼႆႉၵေႃႈ ပီႈၼွင်ႉထၢမ်မႃးၼႃႇ ၶႃႈႁဝ်းတေမႃးလၢတ်ႈၼႄလွင်ႈဝႃႈ ႁဝ်းမႃးႁႃငိုၼ်းၼႃႇ ႁဝ်းမႃးႁႃငိုၼ်း ဢၼ်ပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၼ်တီႈၶႃႈၸွႆႈသူၸဝ်ႈလႆႈ လႄႈ ၶႃႈၸွႆႈသူၸဝ်ႈလႆႈ လွင်ႈပႄႇတၢင်ႇၵႃႇလႃႇ လွင်ႈလႆႈၼႄႉၼမ်းပၼ် လွင်ႈလႆႈလၢတ်ႈၼႄပၼ် ၸီႉၼႄသဵၼ်ႈတၢင်း ဢၼ်ၶႃႈႁဝ်းမီးတၢင်းႁူႉ လႆႈႁဵၼ်းမႃး သွၼ်မႃး လႆႈလဵပ်ႈႁဵၼ်းမႃး ၵူႈလွင်ႈလွင်ႈၵေႃႈ ၸွမ်းၼင်ႇၶႃႈႁူႉၼၼ်ႉ ၶႃႈၵေႃႈၸွႆႈပၼ်သူၸဝ်ႈ ၼင်ႇၵႃႈၶႃႈႁဝ်းႁူႉ ၼင်ႇၵႃႈၶႃႈႁဝ်းပွင်ပဵၼ်လႆႈယူႇ။ ပေႃႈမႄႈပီႈၼွင်ႉၶဝ် ႁႂ်ႈမီးသတိ ဝီႇရိယ ႁႂ်ႈမီးသတိ ပၺ်ႇၺႃႇ ၼႃႇ လူဝ်ႇလႆႈမီးသတိ ႁဝ်းလူဝ်ႇၸႂ်ႉသတိပၺ်ႇၺႃႇ ဢွၵ်းဢေႃႁဝ်း ပိင်ႇၺႃႇႁဝ်း ပၢႆးဝူၼ်ႉႁဝ်း ႁဝ်းလူဝ်ႇလႆႈမီးသတိ တေယူႇတီႈလႂ် ႁႂ်ႈလွတ်ႈၽေး ႁဝ်းလူဝ်ႇၸႂ်ႉၺၢၼ်ႇပိင်ႇၺႃႇ ၸဵၼ်းၸႃး ဝူၼ်ႉလီလီ ၼႃႇ ၸဵၼ်းၸႃးလီလီ ၸင်ႇၵွႆႈယူႇ။ ႁဝ်းတေလၢတ်ႈသင် ႁဝ်းလူဝ်ႇၸႂ်ႉသတိ ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ၵိုင်ႇလီလၢတ်ႈ ၸင်ႇၵွႆႈလၢတ်ႈ၊ ဢမ်ႇၵိုင်ႇလီလၢတ်ႈၵေႃႈ ယႃႇပေလၢတ်ႈ။ ပေႃးလၢတ်ႈၵႂႃႇ မီးၽွၼ်းလီတႃႇပိူၼ်ႈႁႃႉ မီးၽွၼ်းလီတႃႇႁဝ်း ႁဝ်းလူဝ်ႇလႆႈသတိ ဝူၼ်ႉတူၺ်းလီလီ။ ပေႃးႁဝ်းသတိလႆႈဝႃႈ ၵိုင်ႇလီလၢတ်ႈယဝ်ႉၼႆ ၸင်ႇၵွႆႈလၢတ်ႈ။ ပေႃးႁဝ်းတေႁဵတ်းသင်ၼႆၵေႃႈ ႁဝ်းလူဝ်ႇလႆႈမီးသတိ မီးသတိ ဝီႇရိယ သတိပိင်ႇၺႃႇႁဝ်း ႁႂ်ႈမီးယဝ်ႉ ၸင်ႇၵွႆႈႁဵတ်း။ ပေႃးႁဝ်းတေၵိၼ်သင်ၼႆၵေႃႈ ႁဝ်းလူဝ်ႇၸႂ်ႉသတိၼႃႇ သတိ ဝီႇရိယ သတိ ၺၢၼ်ႇပိင်ႇၺႃႇ။ ပေႃးႁဝ်းမီးသတိ ႁဝ်းလီယဝ်ႉ ၵိုင်ႇလီၵိၼ်ယဝ်ႉ ပေႃးၵိၼ်ယဝ်ႉ တေမီးၽွၼ်းလီတေႃႇတူဝ်ၶိင်းႁဝ်း ပဵၼ်ယႃၸိူင်ႉၼၼ်ၸိူင်ႉၼႆ ပဵၼ်ၵိၼ်ယဝ်ႉမီးႁႅင်းၸိူင်ႉၼၼ်ၸိူင်ႉၼႆ ပေႃးၵိၼ်ယဝ်ႉမီးဢၵျူဝ်းၸိူင်ႉၼၼ်ၸိူင်ႉၼႆ ၸင်ႇၵွႆႈၵိၼ်။ ယႃႇပေလႃႈလီႈၵိၼ် ယႃႇပေလႃႈလီႈၵႂႃႇ ယႃႇပေလႃႈလီႈႁဵတ်း ယႃႇပေလႃႈလီႈလၢတ်ႈ။ ၵွပ်ႈပိူဝ်ႈဝႃႈ ႁဝ်းမႃးယူႇမိူင်းပိူၼ်ႈၼႆႉ ပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးႁဝ်းဢမ်ႇမီးသတိၼႃႇ ပေႃးႁဝ်းဢမ်ႇမီးသတိ ပေႃးႁဝ်းလူင်တူဝ်လိုမ်းၶိင်း ပေႃးၸိူင်ႉၼႆ မၼ်းၸၢင်ႈပဵၼ်ၽေးလႆႈၵူႈၶိင်ႇၵူႈယၢမ်း။ ယဝ်ႉၵေႃႈ ဢၼ်ပေႃႈမႄႈပီႈၼွင်ႉၶဝ် မႃးႁႃငိုၼ်းၼႆႉၵေႃႈ မႃးႁႃငိုၼ်းႁႃၶမ်းၼႆႉၵေႃႈ ပေႃးႁဝ်းဢမ်ႇမီးသတိၼႃႇ ႁဝ်းၵေႃႈတေဢမ်ႇမၢၵ်ႈဢမ်ႇမီးလႆႈ ၼၢၼ်းမၢၵ်ႈၼၢၼ်းမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈမီးသတိၼႃႇ သတိၼႆႉ သတိပိင်ႇၺႃႇ သတိလႄႈပိင်ႇၺႃႇၼႆႉ မၼ်းၵိူတ်ႇမႃးၸွမ်းၵၼ်။ ပေႃးမီးသတိ ဝီႇရိယ ပိင်ႇၺႃႇ ၸင်ႇၵွႆႈၵိူတ်ႇမႃး။ ပေႃးႁဝ်းဢမ်ႇမီးသတိ ဢမ်ႇမီးဝီႇရိယ ပိင်ႇၺႃႇၵေႃႈ မၼ်းၵေႃႈဢမ်ႇၵိူတ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ် သမႃႇထိ လူဝ်ႇလႆႈတူဝ်ၼိမ် ၸႂ်ၼိမ်၊ သတိ လူဝ်ႇလႆႈ ယႃႇပေလိုမ်းတူဝ် ယႃႇပေလိုမ်းၶိင်း၊ ဝီႇရိယ လူဝ်ႇလႆႈၽၢင်ႉယူႇတႃႇသေႇ။ ပေႃးႁဝ်းမီးလွင်ႈသတိ ဝီႇရိယ ယဝ်ႉၵေႃႈ ႁဝ်းတေမီးလွင်ႈပိင်ႇၺႃႇ။ ပိင်ႇၺႃႇဢၼ်ဝႃႈၼၼ်ႉ မၼ်းတေမႃးထတ်းသၢင်ပၼ်ႁဝ်းဝႃႈ ၵိုင်ႇလီႁဵတ်း ဢမ်ႇၵိုင်ႇလီႁဵတ်း၊ ထုၵ်ႇလီႁဵတ်း ဢမ်ႇထုၵ်ႇလီႁဵတ်း၊ လူဝ်ႇႁဵတ်းမိူဝ်ႈလႂ် လူဝ်ႇႁဵတ်းၸိူင်ႉႁိုဝ်၊ ပေႃးႁဵတ်းယဝ်ႉ လႆႈၽွၼ်းလီၸိူင်ႉႁိုဝ်၊ ပေႃးႁဵတ်းယဝ်ႉ မီးၽွၼ်းလီၸိူင်ႉႁိုဝ် ၸိူဝ်းၼႆႉၶႃႈ။ တၢင်ႇသူမ်ႈတေႃႇၵွၼ်ႇၶႃႈ။ ဢၼ်ၼႆႉ ဢဝ်ၶဝ်ႈသုၵ်းၼႆႉ တင်းၵိူဝ်သိၵျႃးသႂ်ႇႁႂ်ႈၼႆၶႃႈ။ တၢင်ႇသူမ်ႈတေႃႇၵွၼ်ႇၼေႃႈ။ လင်ပၢၼ်းၼၼ်ႉၼႃႇ။ လင်ပၢၼ်းဢွၵ်ႇၵၢင်တႂ်ႈ။ ၶႃႈလုၵ်ႉၸဝ်ႉ ၶႃႈလုၵ်ႉ 4 မူင်းၵၢင်ၼႂ်။ ပေႃးၶႃႈလုၵ်ႉၵေႃႈ ပေႃး 4 မူင်းပၢႆ ၶႃႈၵေႃႈ လၢင်ႉၼႃႈ ဢၢပ်ႇၼမ်ႉ ၵိၼ်ၼမ်ႉၼဵင်ႈ။ ပေႃးၶႃႈၵိၼ်ၼမ်ႉၼဵင်ႈယဝ်ႉ ၶႃႈၵေႃႈဝႆႈၽြႃး။ ဝႆႈၽြႃးယဝ်ႉ ၼပ်ႉမၢၵ်ႇယဝ်ႉ ၽႄႇမဵတ်ႉတႃႇ သူင်ႇမဵတ်ႉတႃႇယဝ်ႉ ၶႃႈၵေႃႈဝႃႈ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် ဢမ်ႇမီးၵၢၼ် ဢမ်ႇမီးငၢၼ်းၼႃႇ၊ ၶၢဝ်းယၢမ်းတူဝ်ၼႆႉ ပဵၼ်ၶၢဝ်းယၢမ်းတၼ်း။ ၶႃႈၵေႃႈမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ၶၢဝ်းတူဝ်လဵဝ်ၼႆႉ။ ပေႃးဝႃႈလၢတ်ႈတေႃႇၵၢင်ဝၼ်းၼႆၵေႃႈ ပီႈၼွင်ႉၵမ်ႈၽွင်ႈ ပိူၼ်ႈႁဵတ်းၵၢၼ်ႁဵတ်းငၢၼ်း၊ ပေႃးလၢတ်ႈတေႃႇၵၼ်ၵၢင်ၶိုၼ်းၼႆသမ်ႉ ၵမ်ႈၽွင်ႈတေၶႂ်ႈၼွၼ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ဢၼ်ၶႃႈဢွၵ်ႇမႃးတွင်ႈတၵ်ႉ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 26 ၼႃႇ၊ ဝၼ်းထီႉ 26 10 လိူၼ် 2019 ၶႃႈၼႃႇ။ ၶႃႈဢွၵ်ႇမႃးတွင်ႈတၵ်ႉတဵမ်ၸဝ်ႉ ၶၢဝ်းယၢမ်းၵၢင်ၼႂ်ၸဝ်ႉ။ မိူဝ်ႈလဵဝ်ၼႆႉၵေႃႈ ၸဝ်ႉၵေႃႈၶႃႈၼေႃႈ 6 မူင်းပၢႆ လႄႈ 7 မူင်း၊ 6 မူင်းပၢႆထိုင် 7 မူင်းၶႃႈၼေႃႈ။ ယၢမ်းၵၢင်ၼႂ်ၸဝ်ႉ ဢၼ်ၶႃႈဢွၵ်ႇမႃးလၢတ်ႈယၢမ်းၵၢင်ၼႂ်ၸဝ်ႉၼႆႉၵေႃႈ ပိူဝ်ႈဝႃႈ ၶၢဝ်းတူဝ်လဵဝ်ၼႆႉ ပဵၼ်ၶၢဝ်းတၼ်းၶႃႈၼႃႇၼေႃႈ။ ပေႃးဢမ်ႇပႆႇထိုင် 8 မူင်းၼႆၵေႃႈတၼ်းဢေႃႈ၊ ပေႃးထိုင် 8 မူင်းဢႃႈ လူဝ်ႇႁဵတ်းၵၢၼ်ဢေႃႈၶႃႈၼေႃႈ၊ ၵၢၼ်ၽႂ်ၵၢၼ်မၼ်းၶႃႈ။ ၶႃႈတေမႃးလၢတ်ႈလွင်ႈ ပေႃးဝႃႈသူၸဝ်ႈယူႇၼႂ်းမိူင်းလူင်ၼႆႉ ၼႂ်းမိူင်းထႆးၼႆႉ ၵွပ်ႈပိူဝ်ႈဝႃႈႁဝ်းပဵၼ်ၵူၼ်း ၵႂႃႇၼႂ်းၵႄႈလူတ်ႉၵႄႈၵႃးၼႃႇ ၵႂႃႇတၢင်းလႂ်ၵေႃႈ ႁႂ်ႈမီးသတိဝီႇရိယ ၵႂႃႇၼႂ်းၵႄႈလူတ်ႉၵႄႈၵႃး ၵႂႃႇၵႂႃႇမႃးမႃး ၵွပ်ႈပိူဝ်ႈဝႃႈလႆႈသတိ ဢၼ်ၵူၼ်းၶီႇၵႃး ၵူၼ်းႁေႃႈၵႃးၼႆႉ ႁဝ်းဢမ်ႇမဝ်းၵေႃႈ ပိူၼ်ႈမဝ်းၼႃႇ။ မၢင်ၵေႃႉၼႆႉ ပိူၼ်ႈမဝ်းလဝ်ႈႁေႁေႃႈ ၸွမ်းတႃႈၸွမ်းတၢင်း၊ မၢင်ၵေႃႉၵေႃႈ တေႃးသဢွၵ်ႇႁေႁေႃႈ၊ မၢင်ၵေႃႉၵေႃႈ ၼႅတ်ႈၼႅတ်ႈ ႁိပ်ႈႁိပ်ႈၼႅတ်ႈၼႅတ်ႈႁေႁေႃႈ။ ၸၢင်ႈလႆႈသတိယူႇတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႂ်ႈမီးတၢင်းသတိဝီႇရိယ ၵႂႃႇတၢင်းလႂ် ယူႇတီႈလႂ်ၵေႃႈ ႁႂ်ႈဝႆႉသတိဝီႇရိယၶႃႈၼေႃႈ၊ ႁႂ်ႈမီးသတိၶႃႈ။ ဢဝ်ၵေႃႈ ဢၼ်ၶႃႈတေမႃးလၢတ်ႈထႅင်ႈၵေႃႈဝႃႈ ဢၼ်ပေႃႈမႄႈပီႈၼွင်ႉၶဝ် ထၢမ်မႃးၼမ်ၼႃႇဝႃႈ ၵဵပ်းငိုၼ်းဢမ်ႇယူႇ ဢၼ်ဝႃႈၼၼ်ႉ ၶႃႈတေမီးၶေႃႈၼႄႉၼမ်းပၼ် ပေႃႈမႄႈပီႈၼွင်ႉၶဝ်။ ပေႃးဝႃႈသူၸဝ်ႈၵႂႃႇသိုဝ်ႉပိူဝ်းထူဝ်းရသပ်းၼႆႉ ၵႂႃႇသိုဝ်ႉမၢႆၽူင်း ၵႂႃႇသိုဝ်ႉၼမ်ႇပၢတ်ႈၽူင်း ၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ ၵႂႃႇသိုဝ်ႉတီႈလႂ်ၵေႃႈ သိုဝ်ႉလႆႈၵူႈတီႈၶႃႈ။ ၶႃႈၵေႃႈၶၢႆမၢႆၽူင်းၼႃႇ၊ ၶႃႈၵေႃႈၽုၺ်ႇလၢၼ်ႉၶၢႆမၢႆၽူင်းၶႃႈ။ ၶႃႈၵေႃႈၶၢႆၵူႈဝၼ်း။ ပေႃႈမႄႈပီႈၼွင်ႉၶဝ် မႃးသိုဝ်ႉတီႈႁိူၼ်းၶႃႈၼႆႉၵေႃႈလႆႈၼႃႇ။ မႃးသိုဝ်ႉတီႈၼႆႈၵေႃႈ တေလႆႈဢၼ်လီၵူႈၵေႃႉၶႃႈၼေႃႈ၊ တေလႆႈဢၼ်လီၵူႈၵေႃႉ။ ၶႃႈၶၢႆၵေႃႈဢမ်ႇၵႃးၶႃႈ၊ ၼိုင်ႈဢၼ် 1,500 ၵေႃႈမီး၊ ၼိုင်ႈဢၼ် 2,000 ၵေႃႈမီး၊ 3,000 ၵေႃႈမီး၊ 6,000 ၵေႃႈမီး၊ ယဝ်ႉၵေႃႈ 10,000 ၵေႃႈမီး၊ 12,000 ၵေႃႈမီး၊ 16,000 ၵေႃႈမီး၊ 36,000 ၵေႃႈမီး၊ ၼိုင်ႈဢၼ် 36,000 ၵေႃႈမီး။ ယဝ်ႉၵေႃႈ ၶိုၼ်ႈၵႂႃႇတၢင်းပုၼ်ႉၵေႃႈမီးယူႇၵေႃႈ ၵူၺ်းၵႃႈ ၵမ်ႈၼမ် ပေႃႈမႄႈပီႈၼွင်ႉၶဝ်ၵေႃႈ မႃးသိုဝ်ႉဢၼ်တီႈရႃးၶႃးဢၼ်ၶႃႈလၢတ်ႈၼႆႉၼေႃႈ၊ ၵႃႈၶၼ်ၶႃႈလၢတ်ႈၼႆႉ ၼႆႉၵေႃႈ ၶႃႈၵေႃႈၶၢႆၵူႈဝၼ်း၊ သူၸဝ်ႈတေလႆႈၸႂ်ႉဢၼ်လီမၼ်း။ ၼႂ်းမၢႆၽူင်းၼႆႉၶႃႈၼႃႇ ပေႃးဝႃႈ သူၸဝ်ႈၸႂ်ႉၼႆႉ ႁႂ်ႈဢၼ်ပဵၼ်ဢၼ်လီၵူႈတူဝ်ၵူႈတူဝ်ၶႃႈ။ ႁႂ်ႈပဵၼ်ဢၼ်လီၵူႈတူဝ်ၵူႈတူဝ် ႁႂ်ႈပဵၼ်တူဝ်လီၵူႈတူဝ်ၶႃႈၼေႃႈ။ ၵမ်းၼႆႉသမ်ႉ လူဝ်ႇလႆႈပႃးတူဝ်ႁႃႈၶႃႈဢေႃႈ။ ပေႃးပႃးတူဝ်ႁႃႈၼႆႉ ပွင်ႇဝႃႈ သတိၼႆၶႃႈၼေႃႈ၊ ပွင်ႇဝႃႈ သတိ၊ မီးသတိ မီးပိင်ႇၺႃႇၼႆၶႃႈ တူဝ်ႁႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် သင်ဝႃႈၵႂႃႇသိုဝ်ႉမၢႆၽူင်းတီႈလႂ်ၵေႃႈယဝ်ႉ ႁႂ်ႈမီးတူဝ်ႁႃႈၼႃႇ။ ပေႃးမီးတူဝ်ႁႃႈၼႆႉ သူၸဝ်ႈတေမီးတၢင်းသတိၼႃႇ။ တူဝ်ႁႃႈၼႆႉ ပေႃးယူႇတၢင်းလင်သုတ်းၼိုင်ႈ ၶႅၼ်းလီၶႃႈၼႃႇ၊ ယူႇတၢင်းလင်သုတ်း တူဝ်ႁႃႈ။ တူဝ်ႁႃႈယူႇတၢင်းလင်သုတ်းၼႆႉ မိူၼ်ၸိူင်ႉၼင်ႇႁိုဝ်ၼႆ 15 ၼႆႉၵေႃႈ ငိုၼ်းဢမ်ႇႁူဝ်ႉၶႃႈ၊ ဢမ်ႇႁူဝ်ႉ ငိုၼ်းဢမ်ႇႁူဝ်ႉ။ 15 16 လၢတ်ႈပဵၼ်ၵူႈၶႃႈၼႃႇ၊ 15 51 16 61 ႁၼ်ႉၼႃႇ ယူႇတၢင်းလင်သုတ်း။ ဢမ်ႇၼၼ်ၵေႃႈ 45 54 ဢမ်ႇၼၼ်ၵေႃႈ 95 59 ၸိူဝ်းၼႆႉမၼ်းပဵၼ်တူဝ်ၼပ်ႉၵဵပ်းငိုၼ်းၶႃႈ၊ တူဝ်ၼပ်ႉၵဵပ်းငိုၼ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ဢဝ်ဝႆႉတၢင်းလင်သုတ်းၶႃႈ။ ပေႃးသူၸဝ်ႈ ပေႃႈမႄႈပီႈၼွင်ႉၶဝ်လႆႈၸႂ်ႉ မိူၼ်ၼင်ႇလုင်းသြႃႇလၢတ်ႈၼႆႉ မၼ်းတေလွတ်ႈၽေးလီၶႃႈၼႃႇ၊ လွတ်ႈၽေးလီ ၵွပ်ႈပိူဝ်ႈႁဝ်းမီးသတိ ဝီႇရိယ သတိ ပိင်ႇၺႃႇ တႃႇတေလႆႈငိုၼ်းၼႆၵေႃႈ လႆႈလၢႆတၢင်းၵႂႃႇ ၵွပ်ႈပိူဝ်ႈႁဝ်းပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးသတိ ဝီႇရိယ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ။ ပေႃးႁဝ်းႁႃငိုၼ်းၼႆၵေႃႈ ႁဝ်းဢမ်ႇၸႂ်ႈဝႃႈလႆႈတၢင်းလဵဝ်ၵူၺ်း၊ ႁဝ်းဢမ်ႇၸႂ်ႈပႂ်ႉတၢင်းလဵဝ်ၵူၺ်း။ ငိုၼ်းဢၼ်ႁဝ်းၼၼ်ႉ ၼႃႈၵၢၼ်ႁဝ်းၵေႃႈလႆႈ၊ ငိုၼ်းၽိသဵတ်ႇတၢင်းၼွၵ်ႈၵေႃႈ ႁဝ်းၵေႃႈလႆႈ၊ ငိုၼ်းဢၼ်ပိူၼ်ႈပၼ်ႁဝ်း ငိုၼ်းလိူၼ်ႁဝ်းၵေႃႈလႆႈ၊ ငိုၼ်းဢၼ်ၵႃႈႁႅင်းႁဵတ်းၵၢၼ်ႁဝ်းၵေႃႈလႆႈ၊ ငိုၼ်းဢၼ်တၢင်ႇမဵဝ်းႁဝ်းၵေႃႈ မေႃႁႃၸွမ်း ၼႂ်းၵႄႈၼႂ်းဝူင်ႈမၼ်း၊ ႁဝ်းမေႃႁႃၸွမ်း ၼႂ်းၵႄႈၼႂ်းၵၢင်မၼ်း။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ မၼ်းပၼ်ၽွၼ်းလီၵူၼ်းႁဝ်းဝႃႈ မေႃႁႃငိုၼ်း လၢႆႁူးလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ဢၼ်ဝႃႈၼၼ်ႉ ပေႃႈမႄႈပီႈၼွင်ႉၶဝ်ၵေႃႈ ယၢမ်ႈယိၼ်းယူႇ တီႈၶႃႈဝႃႈၼႆႉ။ တူဝ်ၼပ်ႉဢၼ်ပၼ်ၽွၼ်းလီ လၵ်းလႅမ်ႁႂ်ႈလႆႈမီးငိုၼ်းၼႆၵေႃႈ ၶႃႈၵေႃႈသွၼ်သူၸဝ်ႈလၢႆၵမ်း လၢတ်ႈၼႄသူၸဝ်ႈလၢႆဝၼ်းႁိုင်ၼႃႇယဝ်ႉ လၢႆပီမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ပၼ်ၽွၼ်းလီ လၵ်းလႅမ်သေလႆႈမီးငိုၼ်း ဢၼ်ဝႃႈၼၼ်ႉ မိူၼ်ႁိုဝ်ၼႆ တူဝ်ၼပ်ႉဢၼ်ဝႃႈ ပေႃးမီးၼႂ်းမၢႆၽူင်း ပေႃးမီးၼႂ်းၼမ်ႇပၢတ်ႈၽူင်း ပေႃးမၼ်းယူႇၼႂ်းၼမ်ႇပၢတ်ႈၽူင်း ၽႂ်ၽူႈလႂ်ၵေႃႈ ၵေႃႉၼၼ်ႉၼႆႉ ပဵၼ်ၵူၼ်းလၵ်းလႅမ် ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ သင်ဝႃႈလၵ်းလႅမ်ႁႂ်ႈလႆႈမီးငိုၼ်းၼႆ မၼ်းပွင်ႇဝႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းမီးတၢင်းႁူႉၶႃႈဢေႃႈ၊ ပဵၼ်ၵူၼ်းမီးသတိဝီႇရိယၶႃႈ။ ၵူၼ်းႁဝ်းၼႆႉ မီးပိင်ႇၺႃႇ ၵႃႈၶႂ်ႈမီးပိင်ႇၺႃႇၼမ်ဢႃႈ ႁဵၼ်းထိုင်ၸၼ်ႉသုင်ၵႃႈႁိုဝ်ၵေႃႈယဝ်ႉ ဢမ်ႇလီဢၢမ်းၶႃႈၼႃႈ၊ ယႃႇပေဢၢမ်း။ ၸၼ်ႉလိၵ်ႈသုင်ၵေႃႈ တေႃးသယႂ်ႇ ၼႃႈၶႃႈၼႃႈ၊ ၸၼ်ႉလိၵ်ႈသုင်ၵေႃႈ မႃႇၼယႂ်ႇ။ ၵူၼ်းမီးၸၼ်ႉလိၵ်ႈ လႄႈ ၵူၼ်းမီးပိင်ႇၺႃႇၼႆႉ ဢမ်ႇၸႂ်ႈမဵဝ်းလဵဝ်ၵၼ်ၶႃႈ။ ၵူၼ်းမီးပိင်ႇၺႃႇၼႆႉ လိၵ်ႈၶဝ်ဢမ်ႇႁဵၼ်းသုင်ၵေႃႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ၼႂ်းတူင်ႇဝူင်းၵူၼ်း လႆႈလီလိူဝ်ပိူၼ်ႈဢႃႈ ၼႃႈ၊ လႆႈလီလိူဝ်ပိူၼ်ႈ။ ၵူၼ်းဢၼ်မီးပိင်ႇၺႃႇ သမ်ႉဢမ်ႇမီးတၢင်းႁူႉ ၼႃႈ၊ မီးၸၼ်ႉလိၵ်ႈၼမ်ၼမ် မီးပိင်ႇၺႃႇၼမ်ၼမ် ဢမ်ႇမီးတၢင်းႁူႉ ဢမ်ႇၸၢင်ႈၸႂ်ႉၵႃႈလႂ်ၶႃႈ ၼႃႈ၊ ဢမ်ႇၸၢင်ႈၸႂ်ႉၵႃႈလႂ်။ ႁဝ်းၶႃႈႁၼ်မႃးယဝ်ႉၶႃႈ၊ ၵူၼ်းႁဵၼ်းတၵ်ႉၵသူဝ်ႇဢွင်ႇမႃးယဝ်ႉၵေႃႈ ပဵၼ်ၶီႈလဝ်ႈမဝ်းၸွမ်းတၢင်းၼၼ်ႉၵေႃႈမီး။ ၵူၼ်းႁဵၼ်းတၵ်ႉၵသူဝ်ႇဢွင်ႇမႃးၵေႃႈ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်း ယူႇပႂ်ႉၵိၼ်ပေႃႈမႄႈၵေႃႈ ႁဝ်းၶႃႈႁၼ်မႃးယူႇၼႃႈ၊ မၼ်းၵေႃႈဢမ်ႇထူးသင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ ဢၼ်လူဝ်ႇလႆႈပဵၼ်ၵူၼ်းၸွႆႈလိူဝ်တူဝ်ၵဝ်ႇလႆႈ ၸွႆႈလိူဝ်တူင်ႇဝူင်းၵူၼ်းလႆႈၼၼ်ႉ ပဵၼ်ပိင်ႇၺႃႇၶႃႈ၊ ပဵၼ်တၢင်းႁူႉၶႃႈ၊ လူဝ်ႇလႆႈမီးတၢင်းႁူႉၶႃႈၼေႃႈ။ ပေႃးမီးတၢင်းႁူႉ မေႃဢွၼ်ႁဵတ်းဢွၼ်သၢင်ႈ မေႃဢွၼ်ႁူဝ်ၼမ်းၼႃႈ မေႃပူၵ်းပွင် ၽဝတူဝ်ၵဝ်ႇ ႁဵတ်းႁႂ်ႈတူဝ်ၵဝ်ႇၶိုၼ်ႈယႂ်ႇမႂ်ႇသုင် လႄႈ မေႃပူၵ်းပွင်တူင်ႇဝူင်းၵူၼ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ၸိူင်ႉၼႆၼၼ်ႉ လီဢၢမ်း လီယုၵ်ႉယွင်ႈ လီဢဝ်ၵုင်ႇဢဝ်မုၼ်ၶႃႈဢေႃႈ။ ႁဝ်းၶႃႈၶႂ်ႈလၢတ်ႈဝႃႈတႄႉ ပေႃးႁဝ်းၶႃႈမီးမၢႆၽူင်းတူဝ်ၼပ်ႉဢၼ်လႂ်ၼႆ တေလႆႈပဵၼ်ၵူၼ်းဢၼ်မီးပိင်ႇၺႃႇၼႆၼႃႈ။ တူဝ်ၼပ်ႉ 549 ၼႃႈၶႃႈၼေႃႈ။ တူဝ်ၼပ်ႉ 549 ၶႃႈ။ ၸၢမ်းၸႂ်ႉတူၺ်းၶႃႈ ပေႃႈမႄႈပီႈၼွင်ႉၶဝ် ဢၼ်ၶႃႈလၢတ်ႈၼႆႉ ႁၼ်ဢၵျူဝ်းၵမ်းလဵဝ်ၶႃႈဢေႃႈ။ တူဝ်ၼပ်ႉ 549 ႁဝ်းတေပဵၼ်ၵူၼ်းမီးဢၵျၢင်ႉလီ၊ ႁဝ်းတေပဵၼ်ၵူၼ်းမီးတၢင်းၶတ်းၸႂ်လွင်ႈလီ၊ ႁဝ်းတေပဵၼ်ၵူၼ်းလဵပ်ႈႁဵၼ်း ၵႆႉဢၢၼ်ႇလိၵ်ႈ ၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈ ၵႆႉႁႃတၢင်းႁူႉသႂ်ႇတူဝ်မႃး ၵူႈဝၼ်း ၵူႈဝၼ်း။ ပေႃးဝႃႈ ၵူၼ်းႁဝ်းၼႆႉ တၢင်းႁူႉတူဝ်ၵူႈဝၼ်း လဵပ်ႈႁဵၼ်းၵူႈဝၼ်း ပေႃးမၼ်းၵႂႃႇႁဵတ်းသင်ၼႆၵေႃႈ ပဵၼ်ဢၼ်ၸိုဝ်ႈၸႂ်ႈၵူႈလွင်ႈ ပဵၼ်ဢၼ်ၸိုဝ်ႈၸႂ်ႈ ၶႅမ်ႉလႅပ်ႈၵူႈလွင်ႈၵူႈတၢင်းလႄႈ ၵူၼ်းတင်းၼမ်ၵေႃႈ ၽွမ်ႉၵၼ်ယုၵ်ႉယွင်ႈ ၽွမ်ႉၵၼ်ၵမ်ႉထႅမ် ၽွမ်ႉၵၼ်ႁဵတ်းၸွမ်း ၵွပ်ႈပိူဝ်ႈဝႃႈ ႁဵတ်းယဝ်ႉလႆႈၽွၼ်းလီ ၵွပ်ႈပိူဝ်ႈဝႃႈ ႁဵတ်းယဝ်ႉပဵၼ်လွင်ႈလီ ၵွပ်ႈပိူဝ်ႈဝႃႈ ပဵၼ်ၵေႃႉဢၼ်ဢွၼ်ပႆသဵၼ်ႈတၢင်းလီ ၵႂႃႇၸူးယိူင်းမၢႆ တီႈဢၼ်ပဵၼ်လွင်ႈလီ ပၢႆးမၢၵ်ႈမီးၵေႃႈလီ ပၢႆးယူႇသဝ်းၵေႃႈလီ ပၢႆးယူႇလီၵိၼ်ဝၢၼ်ၵေႃႈၶႅမ်ႉ လွင်ႈၼႃႈႁိူၼ်းၵေႃႈၶႅမ်ႉ လွင်ႈၵပ်းသိုပ်ႇပိူၼ်ႈၵေႃႈၶႅမ်ႉ လွင်ႈမေႃဢုပ်ႇမေႃလၢတ်ႈၵေႃႈၶႅမ်ႉ လွင်ႈႁဵတ်းလွင်ႈသၢင်ႈၵေႃႈၶႅမ်ႉ ၼမ်ႉၸႂ်ၵေႃႈၶႅမ်ႉ တၢင်းလၢတ်ႈၵေႃႈလီ တၢင်းႁဵတ်းၵေႃႈလီ တၢင်းဝူၼ်ႉၵေႃႈလီ တၢင်းဝူၼ်ႉၵေႃႈလီ ၵွပ်ႈပိူဝ်ႈၵူၼ်းဢၼ်မီး 5 4 9 ၼႆႉ ဝူၼ်ႉၵေႃႈဝူၼ်ႉလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဢုပ်ႇၵေႃႈဢုပ်ႇလွင်ႈလီ ၶဝ်ႁဵတ်းလွင်ႈလီ လၢတ်ႈလွင်ႈလီ ဢုပ်ႇလွင်ႈလီ ၵူႈယၢမ်းၵူႈၶိင်ႇ ဢမ်ႇဝႃႈၵူၼ်းၼႂ်းႁိူၼ်း တေႃႇလုၵ်ႈတေႃႇမေး တေႃႇလုၵ်ႈတေႃႇလၢင်း တေႃႇတပႄးတပၢၼ်း ဢမ်ႇဝႃႈတေႃႇပိူၼ်ႈၵူၼ်းတင်းၼမ် ဢမ်ႇဝႃႈတႃႇတူဝ်ၶဝ် ၶဝ်တိုၼ်းႁဵတ်းၼႂ်းသၢမ်ၶေႃႈၼႆႉ ၵူႈၶိင်ႇ ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီလႄႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းလၵ်းလႅမ်ယဝ်ႉၵေႃႈ မၢၵ်ႈမီးၸွမ်းတၢင်းလၵ်းလႅမ်ၶဝ်ၶႃႈၼေႃႈ။ တူဝ်ၼပ်ႉဢၼ်ပၼ်ၽွၼ်းလီထႅင်ႈ ၵူၼ်းႁဝ်းလၵ်းလႅမ် မေႃပူၵ်းပွင်တူဝ်ၵဝ်ႇ ဢၼ်ၼႆႉသမ်ႉပဵၼ်တူဝ်ၼပ်ႉ 56 ဢမ်ႇၼၼ်ၵေႃႈ 65။ တူဝ်ၼပ်ႉ 56 65 တူဝ်ၼပ်ႉ 515 တူဝ်ၼပ်ႉ 45 54 တူဝ်ၼပ်ႉ 145 154 451 တူဝ်ၼပ်ႉ 95 59 ဢၼ်ၶႃႈဝႃႈမႃးၼႆႉ ပၼ်ၽွၼ်းလီ ၵူၼ်းၵေႃႉဢၼ်ၸႂ်ႉတိုဝ်းၼၼ်ႉ ပဵၼ်ၵူၼ်းလၵ်းလႅမ် လႄႈ ပဵၼ်ၵူၼ်းၶိုင်ပွင်လွင်ႈလီတႃႇသေႇ ႁဵတ်းလွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ တင်ႈတႄႇဢဝ်ပၢႆးယူႇလီၸိူဝ်းၼႆႉ ၶႅမ်ႉၵူႈလွင်ႈၶႃႈၼႃႇ။ ပၢႆးယူႇလီတူဝ်ၵဝ်ႇၼႃႇ တူဝ်ၸဝ်ႈၵေႃႈ ပၢႆးယူႇလီၶႅမ်ႉ ပိူၼ်ႈၵေႃႈလႆႈယူႇလီၸွမ်း ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းမေႃယူႇ မေႃၵိၼ် မေႃၵႂႃႇ မေႃပႆ မေႃႁဵတ်း မေႃသၢင်ႈ မေႃၶိုင် မေႃပွင် မေႃဝူၼ်ႉ မေႃၸဵၼ်းၸႃး ၵူႈသမ်ႇသႅၼ်းပိူင်လႄႈ ၵူၼ်းဢၼ်မီးတူဝ်ၼပ်ႉ ဢၼ်တီႈလုင်းသြႃႇလၢတ်ႈၼႆႉ ပွင်ႇဝႃႈ မၼ်းပဵၼ်လွင်ႈလီတႄႉတႄႉၶႃႈဢေႃႈ။ ၼွၵ်ႈသေဢၼ် လိူဝ်သေဢၼ်ၶႃႈလၢတ်ႈၼႆႉၵေႃႈ ဢၼ်ၼႆႉပဵၼ်ဢၼ်လီတႄႉတႄႉႁႃႉ။ ၵူၺ်းၵႃႈ ဢၼ်လီတၢမ်းမႃး သမ်ႉပဵၼ်ၸိူင်ႉႁိုဝ်ၼႆၼႃႇ၊ ဢၼ်လီတီႈတၢမ်းမႃး ဢၼ်လီတၢမ်းမႃး ဢၼ်ပဵၼ် 549 56 65 145 154 95 59 159 ဢၼ်လီတၢမ်းၶဝ်ၸိူဝ်းၼၼ်ႉသမ်ႉ တေမီးယူႇၵႃႈ 1551 ၼႃႇ၊ 1551 1441 ဢမ်ႇၼၼ်ၵေႃႈ 2442 3663 7887 ဢမ်ႇၼၼ်ၵေႃႈ 99 ၸိူဝ်းၼႆႉၶႃႈ။ ပေႃးဝႃႈ တူဝ်ၼပ်ႉၸိူဝ်းၼႆႉ မီးယူႇဝႆႉၵေႃႈ ပွင်ႇဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇပႅတ်ႈလၢႆၼင်ႇၵဝ်ႇ။ ပွင်ႇဝႃႈ ၶဝ်ၶႅမ်ႉယူႇၼႃႇ။ 46 64 96 69 56 65 16 61 တူဝ်ၼပ်ႉၼႆႉ ပိူၼ်ႈတေပွင်ႇဝႃႈ ပေႃးၶဝ်ၸႂ်ႉတူဝ်ၼပ်ႉလီ ပေႃးပိူၼ်ႈႁၼ်ၵူၼ်းၼၼ်ႉ ပေႃးပိူၼ်ႈႁၼ်တူဝ်ႁဝ်းၼႆၵေႃႈ ၵူၼ်းၵေႃႉၼၼ်ႉ ၽၢင်ႁၢင်ႈမၼ်းတေဢွၵ်ႇမႃးလွင်ႈလီၶႃႈ။ ပေႃးႁဝ်းၸႂ်ႉတူဝ်ၼပ်ႉဢမ်ႇလီ ၵူၼ်းၵေႃႉၼၼ်ႉ ၽၢင်ႁၢင်ႈဢၼ်ပိူၼ်ႈႁၼ်ၵေႃႈ ပဵၼ်လွင်ႈဢမ်ႇလီၶႃႈၼႃႇ။ လွင်ႈလီၵေႃႈ ပဵၼ်လွင်ႈလီႁဵတ်းၵေႃႉ လွင်ႈလီၶႂ်ႈယူႇၸမ်ၵၼ်တေႃႇၶႃႈ။ မိူၼ်ၼင်ႇ ၵူၼ်းဢၼ်ၶႂ်ႈမီးၸိုဝ်ႈသဵင်လီ ၶႂ်ႈမီးၸိုဝ်ႈသဵင်လင် ပေႃးၼႆသမ်ႉ လူဝ်ႇပဵၼ် 1991 ၶႃႈၼေႃႈ။ ၵူၼ်းဢၼ်ၶႂ်ႈမီးပိင်ႇၺႃႇ သမ်ႉလူဝ်ႇပဵၼ် 1551 4554 5665 9559။ ပေႃးၵူၼ်းၶႂ်ႈမီးငိုၼ်း ၶႂ်ႈၵဵပ်းငိုၼ်းၼႆၵေႃႈ မိူၼ်ၼင်ႇလုင်းသြႃႇဝႃႈမိူဝ်ႈၵႆႈၶႃႈ၊ ပေႃႈသြႃႇလၢတ်ႈၼႄဝႃႈ ဢၼ်တူဝ်တၢင်းလင်သုတ်း တေလႆႈပဵၼ်တူဝ်ႁႃႈၶႃႈၼေႃႈ။ ၼႃႇ ပေႃးပဵၼ်တူဝ်ႁႃႈ ၵဵပ်းငိုၼ်းလႆႈတႄႉတႄႉၶႃႈ။ လိူဝ်သေတူဝ်ႁႃႈ မီးသင်ၽွင်ႈၼႆၵေႃႈ ပေႃးပဵၼ် 61 16 ၼႆၵေႃႈ ၵဵပ်းငိုၼ်းယူႇၶႃႈၼေႃႈ။ ၵူၺ်းၵႃႈ ႁႃႈၼႆႉ လီလိူဝ်ပိူၼ်ႈၶႃႈ။ ႁႃႈၼႆႉ ႁဵတ်းသင်ၼႆ လီလိူဝ်ပိူၼ်ႈ။ ႁႃႈၼႆႉ ပဵၼ်ထၢတ်ႈလိၼ်ၶႃႈ။ ဢေႃႈ ပဵၼ်ထၢတ်ႈလိၼ်ၶႃႈ။ ပေႃးဝႃႈ ၼမ်ႉၼႆႉ လႆႁႅင်းၼႃႇၼႆ ပိူၼ်ႈဢဝ်လိၼ်ၵႂႃႇသႂ်ႇသႂ်ႇၼႆၵေႃႈ မိူၼ်ၼင်ႇၽၢႆၼႃႇၶႃႈၼေႃႈ။ ပေႃးမီးၽၢႆၼႆၵေႃႈ ၼမ်ႉၵေႃႈ ဢမ်ႇၸၢင်ႈလႆတႄႉတႄႉၶႃႈၼႃႇ။ လႆတႄႉလႆယူႇ ၵူၺ်းၵႃႈ ပေႃးၽၢႆၶႅမ်ႉ ပေႃးၼႅၼ်ႈၼႃမႃးၵေႃႈ ပိၵ်ႉလႆႈမိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တၢင်းလင် ႁႂ်ႈပဵၼ်တူဝ်ႁႃႈၶႃႈ။ ဢေႃႈ ပေႃးပဵၼ်တူဝ်ႁႃႈတႄႉ ၼမ်ႇပၢတ်ႈၽူင်း လီလိူဝ်ပိူၼ်ႈ။ ပေႃးဝႃႈ မၼ်းတၢၼ်ႇ 15 လႆႈၶႃႈ ၵူၼ်းႁဝ်းပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉ ၽႂ်ၵေႃႈၶႂ်ႈလႆႈတူဝ်ႁႃႈ ႁႃတူဝ်ႁႃႈၼႆႉ ႁႃယၢပ်ႇၼႃႇၼႆၵေႃႈ ၵူၺ်းၵႃႈ ၼႂ်းမၢႆၽူင်းႁဝ်းၶႃႈၼၼ်ႉ ၼႂ်းပိူဝ်းထူဝ်းရသပ်းႁဝ်းၼၼ်ႉ ၼႂ်းမၢႆၸၢၵ်ႈလၢတ်ႈႁဝ်းၼၼ်ႉ ႁႂ်ႈမၼ်းမီး ဢၼ်ၶႃႈဝႃႈ 5115 ဢမ်ႇၼၼ်ၵေႃႈ 5445 5995 5665 ႁႂ်ႈမၼ်းမီးဝႆႉၶႃႈ။ ပေႃးဝႃႈမၼ်းမီးဝႆႉ ပေႃးၼႆၵေႃႈ မၼ်းၵေႃႈၸွႆႈလႆႈယူႇၶႃႈၼႃႇ ၸွႆႈလႆႈ လွင်ႈၵဵပ်းငိုၼ်းယူႇၶႃႈၼေႃႈ။ ၸူႉငိုၼ်းလႆႈ ၵဵပ်းငိုၼ်းလႆႈ ႁွမ်ငိုၼ်းလႆႈၼၼ်ႉ မၼ်းလႆႈယူႇၶႃႈ။ ၵမ်းၼႆႉသမ်ႉ ပေႃႈမႄႈပီႈၼွင်ႉၶဝ် တေလႆႈၶၢဝ်ႇဢၼ်ထီႉသွင် ၶၢဝ်ႇထီႉသွင်သမ်ႉ မၢႆၽူင်းၼႆႉ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ ပေႃးဝႃႈမီးဝႆႉၼႆၵေႃႈ သင်ဝႃႈလီၼႆၵေႃႈ သိုပ်ႇၸႂ်ႉတေႃႇ၊ ပေႃးဝႃႈဢမ်ႇလီၼႆၵေႃႈ လႅၵ်ႈႁႂ်ႈဝႆးဝႆးၼႃႇ လႅၵ်ႈႁႂ်ႈဝႆးဝႆး။ ၶႃႈၵေႃႈ လႆႈၶတ်းၸႂ်ၵျူဝ်းၸႃး လႆႈၵႂႃႇတိူင်ႇပၢင်ႇ ၸဝ်ႈသြႃႇလူင်ၶဝ် ဢၼ်ပိူၼ်ႈမီးတၢင်းႁူႉၼမ်လိူဝ်ႁဝ်းၶႃႈ ဢၼ်ပိူၼ်ႈမီးဝႃႇတေႃႇယႂ်ႇ တၢင်းႁူႉယႂ်ႇ ႁဝ်းၶႃႈၵႂႃႇတိူင်ႇပၢင်ႇဝႃႈ ႁဝ်းၶႂ်ႈႁဵတ်းပၼ်ၵူၼ်းဢၼ်မႃးၸူးႁဝ်းၼႆႉ ႁႂ်ႈၶဝ်လႆႈပဵၼ်ၵူၼ်းဢၼ်ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ မီးငိုၼ်းမီးၶမ်းၼၼ်ႉၶႃႈဢေႃႈ။ ႁဝ်းၶႃႈတိူင်ႇပၢင်ႇၵၼ်ၸိူင်ႉၼႆ ၸဝ်ႈသြႃႇၶဝ်ၸင်ႇဝႃႈ ႁဝ်းတေႁဵတ်းဢၢင်း ဢၼ်တီႈၶူဝ်းသွင်ႇ ႁဵတ်းႁႂ်ႈငိုၼ်းယူႇၼၼ်ႉ တီႈမိူင်းပိူၼ်ႈၼႆႉ ပိူၼ်ႈႁဵတ်းၼႃႇ၊ မိူင်းၵျႃႇပၢၼ်ႇၵေႃႈ ပိူၼ်ႈႁဵတ်း၊ မိူင်းၶႄႇၵေႃႈ ပိူၼ်ႈႁဵတ်း၊ မိူင်းထႆး ဢၼ်ပဵၼ်ၸဝ်ႈသြႃႇလူင်ၶဝ်ၸိူဝ်းၼႆႉၵေႃႈ ပိူၼ်ႈႁဵတ်း။ ႁဝ်းတေႁဵတ်းၼႆ ႁဝ်းၸင်ႇဢုပ်ႇပိူၼ်ႈဝႃႈႁဵတ်း။ ႁဵတ်းၼႆၵေႃႈ ႁဵတ်းမႃး မိူၼ်ၼင်ႇၶႃႈဝႃႈၼၼ်ႉၼႃႇ ဢဝ်ၽႃႈႁူမ်ႇသပိတ်ႈ လႄႈ ဢဝ်တိၼ်သပိတ်ႈႁဵတ်းမႃး ၼႆၵေႃႈ ႁွင်ႉဝႃႈ ဢၼ်ငိုၼ်းယူႇၶႃႈၼႃႇ၊ ၶူဝ်းသွင်ႇဢၼ်ငိုၼ်းယူႇ။ ၼႆၵေႃႈ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမႃးပူႇၸေႃႇဢဝ် ပူႇၸႃႇဢဝ်ၼႆၵေႃႈ ဢမ်ႇၵႃးၶႃႈ၊ ၼိုင်ႈဢၼ်ၼႆႉ 600 ၵူၺ်းၶႃႈၼႃႇ၊ ၼိုင်ႈဢၼ် 600 ၵူၺ်း။ ဢၼ်ၼႆႉၵေႃႈ မီးဝႆႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ လွင်ႈဝႃႈ တေၸွႆႈလႆႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈၼႆႉ မၼ်းၵေႃႈလူဝ်ႇမီးဢၼ်ၸွႆႈၶႃႈၼေႃႈ၊ လူဝ်ႇမီးဢၼ်ၸွႆႈ။ မိူၼ်ႁိုဝ် ဢၼ်ၸွႆႈၼႆႉၼႆ ႁဝ်းတူၺ်းဢဝ်တၢင်းၼွၵ်ႈ ႁဝ်းၵေႃႈႁၼ်ငၢႆႈၶႃႈၼႃႇ။ ပေႃးႁဝ်းၶႃႈဢဝ်တိၼ်ပႆၵႂႃႇပွၵ်ႈ ပွၵ်ႈ ပွၵ်ႈၼႆ တိၼ်ၸဵပ်းၸိူင်ႉၼႆ တိၼ်ၸဵပ်း၊ ယဵပ်ႇၺႃးမၢၵ်ႇႁိၼ်လႅမ်ၵေႃႈၸဵပ်း၊ ယဵပ်ႇၺႃးၼၢမ်ၵေႃႈၸဵပ်း။ ႁဝ်းၶႃႈၵႂႃႇသိုဝ်ႉၶႅပ်းတိၼ်သႂ်ႇ၊ ပေႃးႁဝ်းၶႃႈတိုဝ်းၶႅပ်းတိၼ်ၼႆပႆၼႆၵေႃႈ ၼၢမ်ၵေႃႈဢမ်ႇၸူၵ်ႉဢႃႈ၊ ယဵပ်ႇၺႃးမၢၵ်ႇႁိၼ်ၵေႃႈဢမ်ႇၸဵပ်းဢႃႈ။ ၼၼ်ႉၶႃႈ ပိူၼ်ႈႁွင်ႉတူဝ်ၸွႆႈ။ ပေႃးႁဝ်းမီးငိုၼ်းၼမ်ၼႆၵေႃႈ ၵႂႃႇသိုဝ်ႉသွၵ်းတိၼ်ၶႅမ်ႉၶႅမ်ႉႁႂ်ႈသႂ်ႇ၊ သႂ်ႇမူင်ႈတိၼ် သႂ်ႇသွၵ်းတိၼ် ပေႃးၼႆ လႅၼ်ႈဝႆးၵေႃႈ တိၼ်ၸဵပ်းၶႃႈ။ ၼႆႉပိူၼ်ႈႁွင်ႉတူဝ်ၸွႆႈၶႃႈၼႃႇ။ ၵမ်းၼႆႉ ၵူၼ်းဢၼ်မီးၶႅပ်းတိၼ်ၶႅမ်ႉ သွၵ်းတိၼ်ၶႅမ်ႉၼၼ်ႉ ပဵၼ်ၵူၼ်းလႅၼ်ႈဝႆး ၼႆႉၵေႃႈ မီးဢၼ်ၸွႆႈလႆႈဝႆးမႃးထႅင်ႈ။ ၵူၼ်းဢၼ်မီးသပိၼ်း ၶီႇသပိၼ်းလႅၼ်ႈ သမ်ႉဝႆးလိူဝ်ႁဝ်းၵမ်းၼႆႉ ဝႆးလိူဝ်ၵူၼ်းလႅၼ်ႈၶႃႈၼႃႇ။ ၵမ်းၼႆႉ ၵူၼ်းမီးသပိၼ်း သမ်ႉမီးသင်ႇၵႄႇ မီးလူတ်ႉၶိူင်ႈ ဢၼ်ၼႆႉသမ်ႉဝႆးလိူဝ်ႁဝ်းထႅင်ႈၶႃႈၼႃႇ။ ပိူၼ်ႈႁွင်ႉတူဝ်ၸွႆႈၶႃႈၼႆႉ ၸိူဝ်းၼႆႉပိူၼ်ႈႁွင်ႉတူဝ်ၸွႆႈ။ ၵူၼ်းဢၼ်မီးငိုၼ်းၼမ် သမ်ႉသိုဝ်ႉၵႃးၼႆႉ ပေႃးသိုဝ်ႉၵႃးၼႆႉ သမ်ႉၵျႃႉလိူဝ်ႁဝ်းထႅင်ႈဢႃႈ။ ႁဝ်းမီးလူတ်ႉၶိူင်ႈၼႆႉ လမ်းမၼ်းဢမ်ႇၶိုတ်းဢဝ်ၶႃႈ ၵမ်းၼႆႉ လႅၼ်ႈၵေႃႈဢမ်ႇၶိုတ်း တေႃႉၶူဝ်းၵေႃႈဢမ်ႇၶိုတ်းၼႃႇ။ လူတ်ႉၶိူင်ႈၼႆႉ တၢင်ႇလႆႈဢိတ်းၵူၺ်း၊ ပေႃးပဵၼ်ၵႃးၼႆႉ သမ်ႉတၢင်ႇလႆႈၼမ်ၵမ်းလဵဝ်ၼၼ်ႉၼႃႇ။ ပိူၼ်ႈႁွင်ႉတူဝ်ၸွႆႈၵူၼ်းႁဝ်းၶႃႈ။ ႁဝ်းၶႃႈႁၼ်ဝႃႈ တူဝ်ၸွႆႈႁဝ်းၼႆႉ မီးၼမ်ၼႃႇ၊ ၵူၺ်းၵႃႈ ႁဝ်းလူဝ်ႇၵႂႃႇဢဝ်မႃးၸႂ်ႉ ႁႂ်ႈမၼ်းမႃးပဵၼ်တူဝ်ၸွႆႈႁဝ်းၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်ၵူၺ်း။ မၢႆၽူင်းၼႆႉ ၼမ်ႇပၢတ်ႈၽူင်း မၢႆၽူင်း ပိူဝ်းထူဝ်းရသပ်း မၢႆၸၢၵ်ႈလၢတ်ႈၼႆႉ မၼ်းမႃးၸွႆႈႁဝ်းၶႃႈ ၼမ်လိူဝ်ဢၼ်ႁဝ်းႁၼ်ၶႃႈ။ ၼမ်လိူဝ်ဢၼ်ႁဝ်းမီးလူတ်ႉၶိူင်ႈ၊ ၼမ်လိူဝ်ႁဝ်းမီးသပိၼ်း၊ ၼမ်လိူဝ်ႁဝ်းမီးၶႅပ်းတိၼ်၊ ၼမ်လိူဝ်ႁဝ်းမီးသွၵ်းတိၼ်၊ ၼမ်လိူဝ်ႁဝ်းမီးၵႃးၵွၼ်ႇၼေႃႈ မၢႆၽူင်းၼႆႉၼႃႇ။ ၵႃးၼႆႉ ပေႃးႁဝ်းဢမ်ႇလူဝ်ႇတၢင်ႇ ႁဝ်းၵေႃႈဢဝ်ၵိုတ်းဝႆႉႁဵတ်းၼၼ်ၼႆႉၼႃႇ၊ ၵိုတ်းဝႆႉႁဵတ်းၼၼ်ၼႆၵေႃႈ ပေႃးဢမ်ႇႁေႃႈၵေႃႈ ဢမ်ႇၵႂႃႇလူး။ ၵူၺ်းၵႃႈ ၼမ်ႇပၢတ်ႈၽူင်းၼႆႉ မၼ်းၼၼ်ႉပဵၼ်ထၢတ်ႈၼႃႇ ပဵၼ်ထၢတ်ႈ မၼ်းတူင်ႉတႃႇသေႇၵႃႈ မၼ်းပဵၼ်ထၢတ်ႈ မၼ်းတူင်ႉတႃႇသေႇ။ ထၢတ်ႈဢၼ်ၼႆႉ မၼ်းၶိုၼ်ႈၵႂႃႇတီႈၵျူဝ်ႇတူႉ လုၵ်ႉတီႈၵျူဝ်ႇတူႉ ႁႂ်ႈၶိုၼ်းလူင်းမႃးၶိုၼ်းၸူးၵူၼ်းႁဝ်း။ ဢၼ်ၼႆႉၵေႃႈ မၼ်းပဵၼ်ၸိူင်ႉ ထၢတ်ႈဢၼ်ဝႃႈၼၼ်ႉ ပဵၼ်ႁိုဝ်ၼႆ ပေႃးသူၸဝ်ႈၶႂ်ႈႁူႉၵေႃႈ ၵႅတ်ႉသၢႆၾႆးပွင်ႇ ႁႂ်ႈဢဝ်မိုဝ်းသူၸဝ်ႈၵႂႃႇတီႉလႆႈလူး။ ပိူၼ်ႈႁွင်ႉဝႃႈ ၾႆးသျွတ်ႉၼႃႇ ၾႆးသျွတ်ႉ။ ပေႃးၾႆးသျွတ်ႉၼႆႉ ပဵၼ်ႁိုဝ် ၼဵတ်းၵမ်းလဵဝ် သၢၼ်ႈၵမ်းလဵဝ် ဢၼ်ၼၼ်ႉၶႃႈ။ ပိူၼ်ႈႁွင်ႉဝႃႈ ထၢတ်ႈ။ သၢႆၾႆးၾႃႉၼႆႉ ပွင်ႇပွင်ႇဢဝ် သူၸဝ်ႈဢဝ်မိုဝ်းၵႂႃႇတိူဝ်ႉလႆႈလူး သျွတ်ႉၵမ်းလဵဝ် ၼၼ်ႉၼႃႇ ၼဵတ်းၶိုၼ်ႈမႃးတင်းတူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈ။ သင်သူၸဝ်ႈၶႂ်ႈႁူႉဝႃႈ ထၢတ်ႈဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ် လုင်းသြႃႇၼႆ ဢဝ်မိုဝ်းၵႂႃႇၸိမ်ႉတူၺ်းတီႈသၢႆၾႆးပွင်ႇၼၼ်ႉၼေႃႈ ပုပ်ႉၼႆႉ သျွတ်ႉမႃးတင်းတူဝ် ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ မၼ်းပဵၼ်ထၢတ်ႈၶႃႈ။ ပေႃးတူဝ်ၼပ်ႉၼိုင်ႈတူဝ်ၵေႃႈ ထၢတ်ႈၼိုင်ႈဢၼ်ၶႃႈ၊ သွင်တူဝ်ၵေႃႈ သွင်ထၢတ်ႈ၊ သၢမ်တူဝ်ၵေႃႈ သၢမ်ထၢတ်ႈ။ ၼႂ်းတူဝ်ၼပ်ႉမၢႆၾူင်းႁဝ်း ၼႂ်းၼမ်ႇပၢတ်ႈၾူင်းႁဝ်း ၼႂ်းပိူဝ်းထူဝ်းရသပ်းႁဝ်း ၼႂ်းမၢႆၸၢၵ်ႈလၢတ်ႈႁဝ်း သမ်ႉမီး 10 တူဝ်။ ပေႃး 10 တူဝ်ၼႆၵေႃႈ မီး 10 ထၢတ်ႈၵမ်းလဵဝ်ၶႃႈၼႃႇ၊ မီး 10 ထၢတ်ႈ၊ ထၢတ်ႈမီး 10 ထၢတ်ႈ။ တူဝ်ၼိုင်ႈ ထၢတ်ႈၾႆး၊ တူဝ်သွင် ထၢတ်ႈလိၼ်၊ တူဝ်သၢမ် ထၢတ်ႈလူမ်း၊ တူဝ်သီႇ ထၢတ်ႈၼမ်ႉ၊ တူဝ်ႁႃႈ ထၢတ်ႈလိၼ်၊ တူဝ်ႁူၵ်း ထၢတ်ႈၼမ်ႉ၊ တူဝ်ၸဵတ်း ထၢတ်ႈၾႆး၊ တူဝ်ပႅတ်ႇ ထၢတ်ႈထွင်း၊ တူဝ်ၵဝ်ႈ ထၢတ်ႈၾႆး၊ တူဝ်သုၼ် ထၢတ်ႈယေႃးၵႃႇၼႃႇ၊ ထၢတ်ႈယေႃးၵႃႇ၊ တူဝ်သုၼ်ၼႆႉ ထၢတ်ႈယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈတၵႃႇထၢတ်ႈၼႆႉ မႃးယူႇဝႆႉၼႂ်းမၢႆၾူင်းၼၼ်ႉ မၼ်းပဵၼ်ထၢတ်ႈဢၼ်မုၼ်ႁူႉတႃႇသေႇ ဢၼ်ပၼ်ႇႁူႉတႃႇသေႇ ဢၼ်တူင်ႉႁူႉတႃႇသေႇ ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼၼ်ၶႃႈ။ ပေႃးႁဝ်းၶႃႈႁၼ်သၢႆၾႆး သၢႆၾႆးၼႆႉ ပေႃးၵႂႃႇၵႅတ်ႉပွင်ႇၼႆႉ ဢဝ်မိုဝ်းၸိမ်ႉႁႂ်ႈၼႆႉ ဢဝ်မိုဝ်းႁဝ်းၵႂႃႇတိူဝ်ႉသႂ်ႇလႆႈလႄႈ မီးၾႆးဝႆႉၶႃႈၼၼ်ႉ ၼဵတ်းၶိုၼ်ႈမႃးၵမ်းလဵဝ် မိုဝ်းႁဝ်းၼဵတ်းမႃးၵမ်းလဵဝ် ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈၼေႃႈ။ မၼ်းမိူၼ်ၼၼ်ၶႃႈ ပေႃႈမႄႈပီႈၼွင်ႉၶဝ် ယႃႇပေယူႇၸရိူဝ်ႈၸရႃႇ ယႃႇပေယူႇမဝ်ၵိၼ်မၢင် ႁႂ်ႈမီးသတိ ႁႂ်ႈမီးဝီႇရိယ ႁႂ်ႈမီးပိၺ်ႇၺႃႇ ႁႂ်ႈမီးတၢင်းၶတ်းၸႂ်ၵျူဝ်းၸႃး တႃႇႁဝ်းၶႃႈတေမီးငိုၼ်း တႃႇႁဝ်းၶႃႈတေမၢၵ်ႈတေမီး။ ၶႃႈႁဝ်း သြႃႇၶူးမိူင်းလီ ယူႇတီႈၵဵင်းမႆႇ လၢတ်ႈပၼ်ပေႃႈမႄႈပီႈၼွင်ႉၶဝ် ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၶႃႈ၊ ယူႇတွင်ႇၵျီးၵေႃႈ သိုဝ်ႉတွင်ႇၵျီး၊ ယူႇယၢင်ႇၵုင်ႇၵေႃႈ သိုဝ်ႉယၢင်ႇၵုင်ႇ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ မၢႆၾူင်းၵေႃႈ မၼ်းမီးယူႇၵူႈတီႈ။ ပေႃးဝႃႈ ႁဝ်းၶႃႈယူႇၵဵင်းမႆႇၵေႃႈ သိုဝ်ႉၵဵင်းမႆႇ၊ ယူႇမိူင်းၵွၵ်ႇၵေႃႈ သိုဝ်ႉမိူင်းၵွၵ်ႇ၊ မၼ်းၵေႃႈမီးယူႇၵူႈတီႈ။ သူၸဝ်ႈထွမ်ႇလၢႆးၵၢၼ်ၶႃႈၼမ်ၼမ်ႁေ ပေႃးထွမ်ႇယဝ်ႉၼႆၵေႃႈ ၵႂႃႇသိုဝ်ႉဢၼ်ၶႃႈလၢတ်ႈၼႆႉ သူၸဝ်ႈတေပဵၼ်ၵူၼ်းမီးလိူဝ်ၵဝ်ႇ၊ ၵဵပ်းလႆႈငိုၼ်းၼမ်လိူဝ်ၵဝ်ႇ၊ ၸူႉလႆႈႁွမ်လႆႈငိုၼ်းၼမ်လိူဝ်ၵဝ်ႇ၊ တေၸဵဝ်းမၢၵ်ႈၸဵဝ်းမီးၶႃႈ။ ပေႃးၶႂ်ႈလွတ်ႈၽေးၵေႃႈ သိုဝ်ႉတူဝ်ၼပ်ႉ 899 ၼႃႇ၊ 899 ၼႃႇ။ ပေႃးသူၶႂ်ႈလွတ်ႈၽေးၼႃႇ၊ ပေႃးသူၶႂ်ႈလွတ်ႈၽေးၼႆ သိုဝ်ႉ 899 ၼႃႇ၊ လွတ်ႈၽေးၶႃႈ။ ပေႃးသူၸဝ်ႈၶႂ်ႈယူႇလီၵိၼ်ဝၢၼ်ၼႃႇ တူဝ်ၼပ်ႉ 959 959 ၼႃႇ ၸိူင်ႉၼၼ်ၼႃႇ ယူႇလီၵိၼ်ဝၢၼ်။ ၵမ်းၼႆႉ ပေႃးသူၸဝ်ႈၶႂ်ႈပွၵ်ႈထီႇ သူၸဝ်ႈၵႂႃႇသိုဝ်ႉ 2893 ၼႃႇ။ ပေႃးသူၸဝ်ႈၶႂ်ႈပဵၼ်ၵူၼ်းထူဝ်းထီႇပွၵ်ႈ ပေႃးသူၸဝ်ႈၶႂ်ႈပွၵ်ႈထီႇၵေႃႈ သိုဝ်ႉမၢႆၾူင်း 2893 2893 ၼၼ်ႉၼႆၼႃႇ။ ဢမ်ႇၼၼ်ၵေႃႈ သိုဝ်ႉ 7893 7893 ၼႃႇ။ ပေႃးသူၸဝ်ႈပဵၼ်ၵူၼ်းထူဝ်းထီႇၵိၼ် ပေႃးသူၸဝ်ႈၵျိူၵ်ႈထူဝ်းထီႇ ႁႂ်ႈလႆႈပွၵ်ႈထီႇႁေ မၢၵ်ႈမီးဝႆးဝႆးၵေႃႈ သိုဝ်ႉမၢႆၾူင်း မိူၼ်လုင်းသြႃႇလၢတ်ႈၼႆႉ သူၸဝ်ႈတိုၼ်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၶျၢမ်းသႃႇ တႄႉတႄႉၶႃႈဢေႃႈ။ ပေႃးၶႂ်ႈပွၵ်ႈထီႇၵေႃႈ သိုဝ်ႉ 2893 ၼႃႇ၊ ဢမ်ႇၼၼ်ၵေႃႈ သိုဝ်ႉ 7893 ၶႃႈ။ သူၸဝ်ႈတေပွၵ်ႈထီႇၶႃႈ။ ၵူၺ်းၵႃႈ တူဝ်တၢင်းလင်ၵေႃႈ တေလႆႈလီၶႃႈဢေႃႈ ၼႃႇ။ ပေႃးပဵၼ် 82893 ၼႆၶႃႈ လီတႄႉတႄႉၼႃႇ၊ 82893 ဢမ်ႇၼၼ်ၵေႃႈ 87893 ၼႆၶႃႈ တေလႆႈလီတႄႉတႄႉၼႃႇ။ ပေႃးဝႃႈ ႁႂ်ႈလီတင်း 10 တူဝ် ၸင်ႇၵွႆႈပဵၼ်ဢၼ်လီ။ ပေႃးပဵၼ်ၵႃးၼႆၵေႃႈ လူဝ်ႇလႆႈလီတင်းလမ်းၼႃႇ၊ ႁႂ်ႈလီတင်းလမ်း ၸင်ႇၵွႆႈႁေႃႈလႆႈ။ ၼမ်ႇပၢတ်ႈၾူင်းၵေႃႈ ႁႂ်ႈလီတင်း 10 တူဝ်ၼၼ်ႉၵႃႈၼႃႇ၊ တင်း 10 တူဝ်။ ပေႃးဝႃႈ 10 တူဝ် ႁႃဢမ်ႇလႆႈၵေႃႈ ႁႂ်ႈလႆႈလီၸဵတ်းတူဝ်၊ ပေႃးၸဵတ်းတူဝ်လီၵေႃႈ ၸႂ်ႉလႆႈဢွင်ႇၵေႃႈၶႃႈ။ ပေႃးလႆႈလီၸဵတ်းတူဝ် ၼႂ်းၸဵတ်းတူဝ်ၼၼ်ႉၵေႃႈ ႁႂ်ႈၶႅမ်ႉၵူႈတူဝ် ႁဵတ်းၼႆၵေႃႈလႆႈၶႃႈၼေႃႈ။ ႁႂ်ႈၶႅမ်ႉၵူႈတူဝ် ၼႂ်းၸဵတ်းတူဝ်ၶႃႈၼေႃႈ၊ ၸဵတ်းတူဝ်တၢမ်းၵၼ် ႁႂ်ႈၶႅမ်ႉၵူႈတူဝ် ႁႂ်ႈလီၵူႈတူဝ် ၼႆၵေႃႈ ၵႄႈၼႆဢႃႉ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ဝၼ်းယၢမ်းလီ ဝၼ်းလီ ၵၢင်ၼႂ်ၸဝ်ႉ ဝၼ်းၸၼေႇ ဝၼ်းသဝ် ဝၼ်းထီႉ 26 10 လိူၼ် 2019 ၼေႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇ ၵွပ်ႈပိူဝ်ႈဝႃႈ ႁၵ်ႉပေႃႈမႄႈပီႈၼွင်ႉၶဝ် ႁၵ်ႉသူၵူႈၵေႃႉ ၶႂ်ႈႁႂ်ႈသူၸဝ်ႈပဵၼ်သထေးလူင် ၶႂ်ႈႁႂ်ႈသူၸဝ်ႈယူႇလီၵိၼ်ဝၢၼ် ၶႂ်ႈႁႂ်ႈသူၸဝ်ႈလွတ်ႈၽေး လႄႈ ဢွၵ်ႇမႃးပၼ်သတိ လွင်ႈလၢႆးယူႇလၢႆးၵိၼ် လၢႆးႁဵတ်းလၢႆးသၢင်ႈ လၢႆးၵႂႃႇလၢႆးပႆ လၢႆးၸႂ်ႉမၢႆၾူၼ်း လၢႆးၸႂ်ႉၼမ်ႇပၢတ်ႈၾူၼ်း ပိူဝ်ႇမိုဝ်းထိုဝ် ဢၼ်ၼၼ်ႉၵေႃႈ မၢႆၸၢၵ်ႈလၢတ်ႈၼႆႉ ႁႂ်ႈပဵၼ်တူဝ်လီၵူႈတူဝ် ႁႂ်ႈၶႅမ်ႉ ႁႂ်ႈမီးငိုၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးမဵတ်ႉတႃႇလီ။ ၶႃႈႁဝ်း သြႃႇၶူးမိူင်းလီ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ယၢမ်းၵၢင်ၼႂ်ၸဝ်ႉ ၵွပ်ႈပိူဝ်ႈဝႃႈ ၵတ်းယဵၼ်လီ ၵၢင်ၼႂ်ၸဝ်ႉၼႆႉ ယၢမ်းလီ မႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမီးလၢပ်ႈလီ ၸူဝ်ႈလီလၢပ်ႈလီ ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ သေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ၊ ယူႇတၢင်းလင်ဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ ပေႃးဝႃႈ ၶႂ်ႈလႆႈမၢႆၾူၼ်းလီလီၼႆ ၶႂ်ႈလႆႈမၢႆၾူၼ်းၶႅမ်ႉၶႅမ်ႉ မၢႆၾူၼ်းလီလီ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၶူဝ်းသွင်ႇလီလီ ၶႂ်ႈသိုဝ်ႉပပ်ႉလိၵ်ႈလၢႆးတႆး ၸိူင်ႉၼႆ ၵပ်းသိုပ်ႇမႃးတီႈၶႃႈ သြႃႇၶူးမိူင်းလီ 0642893996 ၶႃႈ။ 0642893996 ၶႃႈၼေႃႈ။ 0642893996 ၶႃႈ။ ၵပ်းသိုပ်ႇလႆႈမႃး ၵူႈၶိင်ႇၵူႈယၢမ်းၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။